မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ လၢႆးငၢၼ်းတူဝ် ၶႃႈႁဝ်း ပူႇသြႃႇမိူင်းလီ ယူႇၵဵင်းမႆႇၶႃႈ။ တေမႃးဢၢၼ်ႇ ပေႇတၢင်ႇၵႃႇလႃး ပုၼ်ႈတႃႇၵူၼ်းၵိူတ်ႇဝၼ်းပုတ်ႉ ၼႆၶႃႈၼေႃႈ။ ၶႃႈႁဝ်းလႆႈဢၢၼ်ႇၵႂႃႇ ဝၼ်းဢႃးတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ယဝ်ႉၵႂႃႇ ယဝ်ႉၵႂႃႇ။ ၵူၺ်းၵႃႈ ၵိုတ်းထႅင်ႈ ပီႈၼွင်ႉၸိူဝ်းၵိူတ်ႇ ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ် ဝၼ်းလႃးႁူ ပႆႇလႆႈဢၢၼ်ႇလႄႈ မီးၵူၼ်းထူဝ်းမႃးတွင်ႈထၢမ်ဝႃႈ ဢၢၼ်ႇပၼ်ၶႃႈလႄႈ ၶႂ်ႈယိၼ်းၼႃႇယဝ်ႉဝႃႈ ဢၢၼ်ႇၼႄၶႃႈလႄႈၼႆ လၢႆၵေႃႉလၢႆသၢႆ ၸွမ်းၼင်ႇပေႃႈမႄႈပီႈၼွင်ႉယွၼ်းမႃး။ ပေႃးႁဝ်းမႃးတူၺ်း ပေႇတၢင်ႇၵႃႇလႃးဝၼ်းၵိူတ်ႇၼႆႉ မၼ်းပဵၼ်ဝၼ်းၵိူတ်ႇလၢႆလၢႆၵူၺ်း မၼ်းတေႁေႃးလႆႈပုၼ်ႈတႃႇၵူၼ်းၵိူတ်ႇဝၼ်းပုတ်ႉ။ ၵူၺ်းၵႃႈ ၵူၼ်းၵိူတ်ႇဝၼ်းပုတ်ႉ ဝၢႆးၼႂ်သမ်ႉပဵၼ်ၸၢင်ႉၼႃႇ။ ၵူၼ်းၵိူတ်ႇဝၢႆးၼႂ်သမ်ႉပဵၼ်ၸၢင်ႉ၊ ၵူၼ်းၵိူတ်ႇဝၢႆးဝၼ်း သမ်ႉပဵၼ်လႃးႁူ ၼႆၶႃႈၼေႃႈ။ ပေႃးၸိူင်ႉၼၼ် ၼႂ်းဝၼ်းပုတ်ႉ တေမီးယူႇသွင်တွၼ်ႈ။ ၶႃႈႁဝ်းတေဢၢၼ်ႇ ၵူၼ်းၵိူတ်ႇဝၼ်းပုတ်ႉ ၵၢင်ၼႂ်ၸဝ်ႉၵွၼ်ႇ။ ၼႂ်းၶၢဝ်းယၢမ်းၵိူတ်ႇ ဢၼ်ပေႇတၢင်ႇၵႃႇလႃး သြႃႇတႆးႁဝ်း ဢၼ်သြႃႇတႆးႁဝ်းၶဝ်ၸဝ်ႈ ႁဵတ်းဝႆႉၼႂ်းၽိုၼ်ပေႇၽိုၼ်ၵျၢမ်းမီးမႃးၼၼ်ႉ ပေႃးၽႂ်ၵိူတ်ႇဝၢႆးဝၼ်း ၵၢင်ဝၼ်းၸမ်တူၵ်းၼႆႉ ပဵၼ်ၵူၼ်းၸႂ်ဢူၼ်ႈၸႂ်ဢွၼ်ႇ ဝႃႈၸိူင်ႉၼၼ်ၶႃႈ။ ပေႃးၽႂ်ၵိူတ်ႇၵၢင်ၶိုၼ်း ပဵၼ်ၵူၼ်းလႅတ်းသႅဝ်းႁတ်းႁၢၼ်ၼႆၶႃႈ။ ပေႃးၽႂ်ၵိူတ်ႇၵၢင်ဝၼ်း 9 မူင်း 10 မူင်း 11 မူင်း ပဵၼ်ယၢမ်းၶုၼ်ၼႆၶႃႈ။ ပေႃးၽႂ်ၵိူတ်ႇၼႃႈမိူင်းလႅင်း တင်ႈတႄႇဝၢႆးမူင်းၼႃႇ ဝၢႆးမူင်း ၶိုၼ်ႈမိူဝ်းထိုင် 4 မူင်း ဢၼ်ၼႆႉပဵၼ်ယၢမ်း ၵူၼ်းလၵ်း ၵူၼ်းလႅတ်း။ ယဝ်ႉၵေႃႈ ပေႃးၽႂ်ၵိူတ်ႇ 4 မူင်း မိူဝ်းထိုင် 6 မူင်း ပဵၼ်ယၢမ်းၽြႃးပဵၼ်ၸဝ်ႈ ၼႆၶႃႈၼေႃႈ။ ပေႃးၵိူတ်ႇၵၢင်ၶိုၼ်း သမ်ႉဝႃႈပဵၼ်ယၢမ်းၽီ ၼႆၶႃႈ။ ၼႂ်းၵေႃႈ ယၢမ်းၵိူတ်ႇ ဢၶိင်ႇၵိူတ်ႇ ဢမ်ႇမိူၼ်ၵၼ်လႄႈ မၢင်တီႈၵေႃႈတေမႅၼ်ႈ မၢင်တီႈၵေႃႈတေဢမ်ႇမႅၼ်ႈ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းၵိူတ်ႇ ဢမ်ႇၸႂ်ႈၶၢဝ်းယၢမ်းလဵဝ်ၵၼ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ၵမ်းၼႆႉ ၸၢမ်းထွမ်ႇတူၺ်း ၵူၼ်းၵိူတ်ႇဝၼ်းပုတ်ႉၶႃႈ။ ၵူၼ်းဢၼ်ၵိူတ်ႇဝၼ်းပုတ်ႉ ပဵၼ်သီၶဵဝ်ၼႆၶႃႈ။ ၵူၼ်းၵိူတ်ႇဝၼ်းပုတ်ႉသီၶဵဝ် ပေႃးတေသႂ်ႇသိူဝ်ႈၵေႃႈ သႂ်ႇသိူဝ်ႈသီၶဵဝ်၊ ပေႃးတေသႂ်ႇမွၼ်ႁူဝ်ၵေႃႈ မွၼ်ႁူဝ်သီၶဵဝ်၊ ၽႃႈပူတီႈၼွၼ်းၵေႃႈ သီၶဵဝ်၊ ၵူႈမဵဝ်းႁႂ်ႈၶဵဝ်ဝႆႉ၊ ပေႃးပဵၼ်မွၵ်ႇၵေႃႈ ၶဵဝ်ဝႆႉ ၸိူင်ႉၼႆၶႃႈ။ ပဵၼ်ဝၼ်းၵိူတ်ႇၵူၼ်းဝၼ်းပုတ်ႉၶႃႈ။ ပုၼ်ႈတႃႇၵူၼ်းဝၼ်းပုတ်ႉ ပဵၼ်သီၶဵဝ်။ ၵူၼ်းဝၼ်းပုတ်ႉ ပဵၼ်ထၢတ်ႈၼမ်ႉၶႃႈ။ ပေႃႈမႄႈပီႈၼွင်ႉႁဝ်း ၽူႈလႂ်ၽႂ်ၵိူတ်ႇဝၼ်းပုတ်ႉ ပဵၼ်ထၢတ်ႈၼမ်ႉၶႃႈ။ ႁႂ်ႈယူႇၸမ်ၼမ်ႉ၊ ပေႃးယူႇၸမ်ၼမ်ႉၵေႃႈ ပဵၼ်ထၢတ်ႈၼမ်ႉၼႃႇ၊ ႁဵတ်းၵၢၼ်ထၢတ်ႈၼမ်ႉ ယူႇၸမ်ၼမ်ႉ။ ၵူၼ်းၵိူတ်ႇဝၼ်းပုတ်ႉ ပဵၼ်ထၢတ်ႈၼမ်ႉ သမ်ႉမႅၼ်ႈၸွမ်းၵူၼ်းၵိူတ်ႇဝၼ်းၸၼ်ၼႃႇ၊ မႅၼ်ႈၵၼ်တင်းၵူၼ်းၵိူတ်ႇဝၼ်းၸၼ်၊ မႅၼ်ႈၵၼ်တင်းၵူၼ်းၵိူတ်ႇဝၼ်းသဝ်၊ မႅၼ်ႈၵၼ်တင်းၵူၼ်းၵိူတ်ႇဝၼ်းသုၵ်း ၼႆၶႃႈၼေႃႈ။ တႄႉၵေႃႈ ၵူၼ်းဝၼ်းပုတ်ႉတႄႉ မီးယူႇ ဝၼ်းၸၼ်ၵေႃႈလီ ဝၼ်းသုၵ်းၵေႃႈလီ ဝၼ်းသဝ်ၵေႃႈလီ ၼႆၶႃႈ။ ဢၼ်ၼႆႉပဵၼ်ဝၼ်းမႅၼ်ႈၵၼ်တင်းၵူၼ်းဢၼ်ၵိူတ်ႇဝၼ်းပုတ်ႉ ၼႆၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ် သင်ၽႂ်ၽူႈလႂ်ၵိူတ်ႇဝၼ်းပုတ်ႉၼႆၼေႃႈ ဢႃႇယု 1 ၶူပ်ႇ ထိုင် 17 ၸၢင်ႈပဵၼ်ၵူၼ်းၺၢၼ်ႇလႅတ်း ၺၢၼ်ႇလီ ပေႃႈမႄႈႁၵ်ႉ ပီႈၼွင်ႉႁၵ်ႉ မေႃပိင်ႇၺႃႇ ပဵၼ်ၵူၼ်းၽိသဵတ်ႇၼႆၼေႃႈ။ ဢႃႇယု 1 ၶူပ်ႇ ထိုင် 17 ၼႆႉ ၵမ်ႈၼမ်ပဵၼ်ၵူၼ်းၽိသဵတ်ႇ။ ပိူၼ်ႈသွၼ်သင်ၵေႃႈ ၸဵဝ်းႁူႉ ၸဵဝ်းမေႃ ၸဵဝ်းတွင်း၊ ၵူၼ်းလူင်ၵေႃႈႁၵ်ႉ ပေႃႈမႄႈၵေႃႈႁၵ်ႉ၊ ၵႆႉလႆႈႁဵၼ်းပိင်ႇၺႃႇ ငၢႆႈငၢႆႈလီလီ ၶိုၼ်ႈထိုင်ၸၼ်ႉသုင် ၵွပ်ႈပိူဝ်ႈမီးၵူၼ်းႁၵ်ႉ မီးၵူၼ်းၸွႆႈထႅမ် ၼႂ်းမိူဝ်ႈၵေႃႉလဵၵ်ႉ ဢႃႇယု 1 ၶူပ်ႇ ထိုင် 17။ ဢႃႇယု 18 ထိုင် 27 ၵေႃႈလႆႈဝႃႈပဵၼ်ၶၢဝ်းယၢမ်း ၵျူဝ်ႇၸတႃႇၶိုၼ်ႈၼႃႇ။ ၵူၼ်းၵိူတ်ႇဝၼ်းပုတ်ႉ ၵျူဝ်ႇၸတႃႇၶိုၼ်ႈ ၵျူဝ်ႇၸတႃႇလီ ဢႃႇယု 1 ၶူပ်ႇ ထိုင် 27 ၶႃႈၼေႃႈ။ ဢႃႇယု 1 ၶူပ်ႇ ထိုင် 27 လႆႈဝႃႈပဵၼ်ၵူၼ်းၵျူဝ်ႇလီ ၵၢမ်ႇလီ ၵျေႃႇၸႂ်သိူဝ်းၸႂ်တႄႉတႄႉၶႃႈ။ ၵူၺ်းၵႃႈ ၵျူဝ်ႇၸတႃႇတေတူၵ်း ဢႃႇယု 28 တေႃႇထိုင် 58 ၶႃႈၼေႃႈ။ ၵဵဝ်ႇၸႃႇတႃႇၸုၵ်ႉသၢတ်ႈ ၼႂ်းဢႃႇယု 28 ထိုင် 58။ ပေႃးၸိူင်ႉၼၼ် ၵူၼ်းၵိူတ်ႇဝၼ်းပုတ်ႉၶဝ် လႆႈဝႃႈ မိူဝ်ႈၽွင်းၵၢင်ၵၢင်ၵူၼ်းၼႆႉ လႆႈမီးတၢင်းၶတ်းၸႂ်ၵျူဝ်းၸႃး ၶတ်းၸႂ်သႂ်ႇႁႅင်း မီးသတိဝီႇရိယ ပဵၼ်ၵူၼ်းၵႆႉၼႃႇ ပဵၼ်ၵူၼ်းၵႆႉ။ ၵွပ်ႈပိူဝ်ႈႁႅင်းလႆႈၵႆႉ ၵျူဝ်ႇၶဝ်တူၵ်း။ ပေႃးၵျူဝ်ႇတူၵ်း ၵူၼ်းႁဝ်းမၼ်းၶတ်းၸႂ် ၼင်ႇႁိုဝ်တေမိူၼ်ပိူၼ်ႈ ၼင်ႇႁိုဝ်တေမၢၵ်ႈမီးမိူၼ်ပိူၼ်ႈ ၼင်ႇႁိုဝ်တေယူႇလီၵိၼ်ဝၢၼ် ၼင်ႇႁိုဝ်ၼႃႈၵၢၼ်တေလီ ၼင်ႇႁိုဝ်တၢင်းႁၵ်ႉတေလီ ၼင်ႇႁိုဝ်လုၵ်ႈလၢင်းတေလီ ၶတ်းၸႂ်ၵျူဝ်းၸႃး ၶတ်းၸႂ်သႂ်ႇႁႅင်း မိူဝ်ႈဢႃႇယု 28 ထိုင် 58 ၼႆႉ လႆႈဝႃႈႁိူဝ်ႉၼႃႇ လႆႈဝႃႈပဵၼ်ၽွင်းႁိူဝ်ႉမၼ်းၼႃႇၶႃႈ။ ၵူၺ်းၵႃႈ ႁိူဝ်ႉၵေႃႈ မႅၼ်ႈၽွင်းမီးဢဵၼ်မီးႁႅင်း ၵႅၼ်ႇၶႅင်ႁႅင်းတဵမ် တူဝ်ၶိင်းၵႅၼ်ႇၶႅင်ႁႅင်းယႂ်ႇၼႃႇ မႅၼ်ႈၽွင်းတိုၵ်ႉႁႅင်းၼႃႇၶႃႈ။ ဢႃႇယု 28 ထိုင် 58 ၼႆႉ ၵျူဝ်ႇတူၵ်း ၵူၺ်းၵႃႈ ႁဝ်းမီးႁႅင်း ႁႅင်းတူဝ်ႁႅင်းၸႂ် ႁဝ်းတဵမ်ထူၼ်ႈၼေႃႈ။ မီးသတိဝီႇရိယ မီးတၢင်းၶတ်းၸႂ်ယူႇၶႃႈ။ ၵမ်းၼႆႉ ပေႃးဢသၢၵ်ႈ 59 မိူဝ်းၵႂႃႇတၢင်းၼႃႈ တေလႆႈပဵၼ်သထေးၼႃႇၶႃႈၼေႃႈ၊ တေလႆႈပဵၼ်သထေး။ ဢႃႇယု 59 ၵႂႃႇတၢင်းၼႃႈ လူတ်ႉလူင်ႁႃႉ။ ၶၼ်တေႃႈၶႃႈ မီးပီႈၼွင်ႉမႃးၸႂ်ႉၵႂႃႇၶၢႆႉလူတ်ႉပၼ်ၶႃႈၼေႃႈ၊ ၵႂႃႇၶၢႆႉၵႃးပၼ်ၵမ်း ပေႃးဝႃႈႁဝ်း ၼႂ်းမိူင်းလူင်ၼႆႉ ၵႃးၼႆႉၸွတ်ႇ ပဵၼ်တီႈၸွတ်ႇလူတ်ႉၼႆႉ မၼ်းတဵမ်ၼႃႇၶႃႈၼေႃႈ။ မိူဝ်ႈၵႆႈလၢတ်ႈဝႃႈ ၵူၼ်းၵိူတ်ႇဝၼ်းပုတ်ႉ ပဵၼ်သီၶဵဝ်ၼႆၶႃႈၼႃႇ။ ၵူၼ်းၵိူတ်ႇဝၼ်းပုတ်ႉ သီၶဵဝ် ဢႃႇယု 1 ၶူပ်ႇ ထိုင် 17 ၵျူဝ်ႇဝၼ်းပုတ်ႉ၊ ဢႃႇယု 18 ထိုင် 27 ပဵၼ်ၵျူဝ်ႇဝၼ်းသဝ် ၶဝ်ႈမႃးပဵၼ်ဝၼ်းထွၵ်ႈ လႆႈဝႃႈလီ ထိုင် 28၊ ဢႃႇယု 28 ထိုင် 58 လႆႈဝႃႈ မီးလွင်ႈႁိူဝ်ႉ လၢႆလွင်ႈလၢႆတၢင်း မီးတၢင်းၶတ်းၸႂ် ပူၼ်ႉၵႂႃႇလႆႈငၢႆႈငၢႆႈလီလီ။ ၵူၺ်းၵႃႈ လႆႈဝႆႉသတိဝီႇရိယ ၼႂ်းၶၢဝ်းတၢင်း ဢႃႇယု 28 ထိုင် 58 လႆႈၶတ်းၸႂ် လႆႈဝီႇရိယ။ ပေႃးပူၼ်ႉ 59 ၵႂႃႇ လႆႈဝႃႈပဵၼ်သထေး ၵႂႃႇတၢင်းၼႃႈတိၵ်းတိၵ်းၶႃႈၼေႃႈ။ ၵျူဝ်ႇမိူဝ်ႈထဝ်ႈၶႃႈ။ ၵူၼ်းဝၼ်းပုတ်ႉ ပဵၼ်ၵူၼ်းၸႂ်လီၶႃႈ၊ ပဵၼ်ၵူၼ်းၸႂ်ဢူၼ်ႈဢွၼ်ႇ၊ ပဵၼ်ၵူၼ်းမေႃႁၵ်ႉၽႂ်ႁၵ်ႉတႄႉ ႁၵ်ႉၽႂ်ၵေႃႈႁၵ်ႉတႄႉတႄႉ၊ ပဵၼ်ၵူၼ်းၸႂ်သိုဝ်ႈၸႂ်ယူဝ်း၊ ပဵၼ်ၵူၼ်းႁၵ်ႉပေႃႈႁၵ်ႉမႄႈ၊ ပဵၼ်ၵူၼ်းယုမ်ႇပိူၼ်ႈငၢႆႈ၊ ပဵၼ်ၵူၼ်းဢမ်ႇမီးၸႂ်ၵူတ်ႉၼႃႇ၊ လွင်ႈၸႂ်ၵူတ်ႉ လွင်ႈၸႂ်ၵူတ်ႉ ဢမ်ႇမီးၶႃႈ။ ၵူၼ်းဝၼ်းပုတ်ႉၼႆႉၶႃႈၼႃႇ ၸႂ်သိုဝ်ႈၸႂ်ယူဝ်း ၸႂ်လီ ၸႂ်လီၸႂ်ငၢမ်းၼႆၶႃႈၼေႃႈ။ ၼႆႉ ၵူၼ်းဝၼ်းပုတ်ႉ လီႁၵ်ႉတႄႉတႄႉၶႃႈၼေႃႈ။ ၼႆႉၵေႃႈ ၵူၼ်းၵိူတ်ႇဝၼ်းပုတ်ႉ။ ၵူၺ်းၵႃႈ သင်ဝႃႈ ၽူႈလႂ်ၽႂ်ၵိူတ်ႇဝၼ်းပုတ်ႉ မိူဝ်ႈၽွင်းဢႃႇယု 28 ထိုင် 58 ပဵၼ်ၶၢဝ်းယၢမ်းႁဵတ်းၵၢၼ်မၢၵ်ႈမီး မႅၼ်ႈၽွင်းတိုၵ်ႉႁႅင်းတိုၵ်ႉ ၵႂႃႇလႆႈပႆႁွတ်ႈ ၵျူဝ်ႇသမ်ႉႁႅင်းၼႆ ပေႃးၶႂ်ႈႁဵတ်းႁႂ်ႈၵၢမ်ႇလီ ၵုသူဝ်ႇလီၼႃႇ၊ ပေႃးၶႂ်ႈႁဵတ်းႁႂ်ႈၵၢမ်ႇလီ ၵုသူဝ်ႇလီ သူၸဝ်ႈလူဝ်ႇႁဵတ်းၽြႃးတွင်းၶႃႈၼေႃႈ၊ လူဝ်ႇႁဵတ်းၽြႃးတွင်း။ ၽြႃးတွင်းၼႆႉ လူဝ်ႇလႆႈႁဵတ်း ၸင်ႇၵွႆႈ ၶိုၼ်ႈယႂ်ႇမႂ်ႇသုင်ၶႃႈ။ ႁဵတ်းၽြႃးတွင်းၼႃႇ ယႃႇပေႁဵတ်းၽြႃးလိၼ်ၼႃႇ၊ ၽြႃးလိၼ်ၼႆႉ ဢမ်ႇမႅၼ်ႈတင်းဝၼ်းပုတ်ႉၶႃႈၼေႃႈ။ ႁႂ်ႈလႆႈႁဵတ်းၽြႃးတွင်းၼႃႇ။ ပေႃးႁဝ်းဝႃႈႁဵတ်းပဵၼ်လႆႈၼႆၵေႃႈ ၵႂႃႇသိုဝ်ႉၽြႃးတွင်း ယဝ်ႉၵေႃႈ မႃးၸၢင်ႈပိူၼ်ႈတႅမ်ႈၸိုဝ်ႈႁဝ်းသႂ်ႇတီႈထၢၼ်မၼ်းၼၼ်ႉၼႃႇ၊ တႅမ်ႈသႂ်ႇတီႈထၢၼ်မၼ်း တီႈတၢင်းၼႃႈ တႂ်ႈပလၢင်ႇ။ ႁဵတ်းၼၼ်ႁေ ၵူၺ်းၵႃႈၵေႃႈ ၵူၼ်းဝၼ်းပုတ်ႉ လူႇၽြႃး သင်ဝႃႈၶႂ်ႈလူႇတဵမ်ၸွမ်းၼင်ႇဝၼ်းၵိူတ်ႇႁဝ်းၼႆၼိုင်ႈ၊ ပေႃးဝႃႈၶႂ်ႈလူႇၶႂ်ႈတၢၼ်းႁႂ်ႈတဵမ်ဝၼ်းၵိူတ်ႇႁဝ်းၵေႃႈ မီးယူႇ 17 ၸဝ်ႈၶႃႈၼႃႇ၊ 17 ၸဝ်ႈ၊ ၽြႃး 17 ၸဝ်ႈ ပဵၼ်ၽြႃးတွင်း။ တၢင်းသုင်မၼ်းၼႃႇ တၢင်းသုင်မၼ်း ႁႂ်ႈမၼ်းလႆႈၶိုပ်ႈပၢႆၶႃႈ၊ မီး 1 ၶိုပ်ႈပၢႆၼႃႇ၊ မီး 1 ၶိုပ်ႈပၢႆ။ ပေႃးပဵၼ်ၵူၼ်းဝၼ်းပုတ်ႉၼႆႉ ၽြႃးဢၼ်တၢင်းသုင်မၼ်းမီး 6 ၼိဝ်ႉၵေႃႈလႆႈၼႃႇ၊ တူဝ်ႁူၵ်းမႃးထွၵ်ႇ 8 ၼိဝ်ႉ ၼႆႉၵေႃႈပဵၼ်ၵူၼ်းၵိူတ်ႇဝၼ်းပုတ်ႉဝႆးဝၼ်း ႁႅင်းၶဝ်မီးတူဝ်ပႅတ်ႇ။ သင်ဝႃႈၵိူတ်ႇဝႆးဝၼ်းၵေႃႈ တူဝ်ပႅတ်ႇၵေႃႈလႆႈ 8 ၼိဝ်ႉၵေႃႈလႆႈၼႃႇ။ ၼႆႉပဵၼ်ၵူၼ်းၵိူတ်ႇဝၼ်းပုတ်ႉ ပုၼ်ႈတႃႇၸႂ်ႉတိုဝ်း ၼႂ်းၽဝၸၢတ်ႈပၢၼ်ၵူၼ်းႁဝ်း။ ပေႃးပဵၼ်ထူင်ငိုၼ်းထူင်ပႃး ပဵၼ်သႅင် ၸိူဝ်းၼႆႉၵေႃႈ ပဵၼ်သီၶဵဝ်ၶႃႈၼေႃႈ၊ ပဵၼ်သီၶဵဝ်ၶႃႈ။ ၵူၼ်းၵိူတ်ႇဝၼ်းပုတ်ႉ ပဵၼ်သီၶဵဝ်။ ယဝ်ႉၵေႃႈ လုၵ်ႈလၢင်းပၼ်ဢၵျူဝ်းၶႃႈ၊ ႁႂ်ႈမီးလုၵ်ႈလၢင်းၼမ်ၼမ်ၼႃႇ၊ မီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်ၼႃႇ။ ပေႃးဝႃႈ ၵူၼ်းဝၼ်းပုတ်ႉ လူဝ်ႇၵႆႉလူႇၵူၺ်ႈၶႃႈၼေႃႈ၊ ၵူၺ်ႈၼႆႉ ဢၼ်ၶႅမ်ႉၶႅမ်ႉမၼ်းၼႃႇ လူဝ်ႇၵႆႉလူႇၵႆႉတၢၼ်း၊ သိုဝ်ႉၵူၺ်ႈလူႇၽြႃးပဵၼ်ၸဝ်ႈၼႃႇ၊ သိုဝ်ႉၵူၺ်ႈလူႇမုၼ်ၸဝ်ႈၶဝ်ၼႃႇ၊ ၵႆႉလူႇၵႆႉတၢၼ်းၵူၺ်ႈ ၽုၵ်ႇၵူၺ်ႈ လူႇၵူၺ်ႈ ၵႃႉၶၢႆၵူၺ်ႈၼႃႇ။ ၸိူဝ်းၼႆႉ မၼ်းပဵၼ်ဢၼ်ထွၵ်ႈၵူၼ်းဝၼ်းပုတ်ႉၼႃႇ။ လႄႈ ၵူၼ်းဝၼ်းပုတ်ႉ ပဵၼ်ၵူၼ်းဢၼ် ထၢတ်ႈၶမ်း တင်းထၢတ်ႈၼမ်ႉ ယူႇၸွမ်းၵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်ၵိူတ်ႇဝၢႆးဝၼ်းၵေႃႈ ပဵၼ်ထၢတ်ႈၶမ်း၊ ပေႃးၽႂ်ၵိူတ်ႇဝၢႆးၼႂ်ၵေႃႈ ပဵၼ်ထၢတ်ႈၼမ်ႉ။ လႄႈဝႃႈ ၵူၼ်းၵိူတ်ႇဝၼ်းပုတ်ႉ ပဵၼ်ဢၼ်လီႁၵ်ႉတႄႉတႄႉ။ သင်ပဵၼ်ၵူၼ်းၸၢႆး ပဵၼ်ၵူၼ်းလူင်ၵေႃႈ ပဵၼ်ၵူၼ်းလူင်သိုဝ်ႈသိုဝ်ႈယူဝ်းယူဝ်း ဢမ်ႇမေႃပေႉၵိၼ်ၵူၼ်းဝၢၼ်ႈၵူၼ်းမိူင်းၼႃႇ။ ပေႃးပဵၼ်ၵူၼ်းၸၢႆး၊ ပေႃးပဵၼ်ၵူၼ်းယိင်းၵေႃႈ တၢင်းႁၵ်ႉလီ၊ လွင်ႈၽၢႆႇတၢင်းႁၵ်ႉၼႆႉ ၶႅမ်ႉတႄႉတႄႉၼႃႇ။ ၼမ်ႉၸႂ်ၵူၼ်းဝၼ်းပုတ်ႉ ဢၵျၢင်ႉၵူၼ်းဝၼ်းပုတ်ႉ ပဵၼ်ဢၼ်လီႁၵ်ႉတႄႉတႄႉၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းဝၼ်းပုတ်ႉ တူဝ်တႅၼ်းၶဝ်ပဵၼ်ၸၢင်ႉ၊ ၸၢင်ႉၼႆႉ တူဝ်ယႂ်ႇၵႃႈႁိုဝ် ၶဝ်ၵေႃႈမေႃထွမ်ႇၵႂၢမ်းၸဝ်ႈၼၢႆးမၼ်း ထွမ်ႇၵႂၢမ်းၵူၼ်းၸႂ်ႉမၼ်း။ ၸၢင်ႉၼႆႉ ဝႂ်ႁူယႂ်ႇၼႃႇ၊ ဝႂ်ႁူယႂ်ႇ ပွင်ႇဝႃႈ သတိ မီးသတိၶႃႈၼေႃႈ၊ မီးသတိၼႃႇ။ ပေႃးထႅင်ႈတီႈမိူင်းၼိုင်ႈၼႆႉ တီႈမိူင်းမိူင်းၼိုင်ႈ တီႈႁဝ်းႁၼ်ၸၢဝ်းၶိူဝ်း ၸၢဝ်းၶိူဝ်းႁဝ်းၶႃႈႁၼ်မႃးၼႆႉ ၶဝ်ဝႃႈ ဝၼ်းပုတ်ႉ မီးသတိ မီးသတိပဵၼ်ၸိူင်ႉႁိုဝ်ၼႆ မိူၼ်တဝ်ႇၼႆ ၶဝ်ဝႃႈ ၵွႆးၵွႆးႁဵတ်း ၵွႆးၵွႆးလၢတ်ႈ ၵွႆးၵွႆးဝူၼ်ႉ၊ ဝူၼ်ႉသင်ၵေႃႈ ဝူၼ်ႉလွႆးလွႆး ၵွႆး ၵူၺ်းၵႃႈ ပေႃးႁဵတ်းၵေႃႈ ႁဵတ်းတႄႉတႄႉ၊ ပေႃးလႆႈယုမ်ႇၵေႃႈ ယုမ်ႇပိူၼ်ႈတႄႉတႄႉဝႃႈဝႃႈ။ ၵူၺ်းၵႃႈ မၢင်ပွၵ်ႈ ပေႃးပဵၼ်ၵူၼ်းဢၼ် ၵိူတ်ႇႁႂ်ႈလႆႈယုမ်ႇၽိတ်းၵႂႃႇၼႆၵေႃႈၸိုင် ၵေႃႈၵႄႈၶိုၼ်းယၢပ်ႇမိူၼ်ၵၼ် ပေႃးလႆႈယုမ်ႇၽိတ်းယုမ်ႇပိူင်ႈၵေႃႈ။ ၵူၺ်းၵႃႈ ပေႃးယုမ်ႇပဵၼ်တၢင်းလွင်ႈလီၼႆၵေႃႈ ပဵၼ်ၵူၼ်းဢၼ်ယုမ်ႇတႄႉယုမ်ႇဝႃႈၶႃႈ။ ၵူၼ်းၵိူတ်ႇဝၼ်းပုတ်ႉ ပဵၼ်ၵူၼ်းၸႂ်လီ ၸႂ်သိုဝ်ႈၸႂ်ယူဝ်း ပဵၼ်ၵူၼ်းဝႆႉၸႂ်လႆႈၼႃႇ တမ်းၸႂ်လႆႈၶႃႈ ၵူၼ်းၵိူတ်ႇဝၼ်းပုတ်ႉ ၼႆၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၵိူတ်ႇဝၼ်းပုတ်ႉ ၵႂႃႇတေႃႇၶႃႈ။ လႄႈၵေႃႈ ၽြႃးၵေႃႈ ပဵၼ်ၽြႃးတွင်းၶႃႈၼေႃႈ ၽြႃးတွင်း ႁႂ်ႈၵူဝ်းၵႆႇၽြႃးတွင်း ယႃႇပေဢဝ်ၽြႃးလိၼ်ၵူဝ်းၵႆႇ ၵေႃႈၶိုၼ်ႈယႂ်ႇမႂ်ႇသုင်ယဝ်ႉၶႃႈၼႃႇ။ ၽြႃးဢၼ်မႅၼ်ႈၼၢမ်ႇသူၸဝ်ႈတႄႉ ၽြႃးငိုၼ်းၽြႃးတွင်းၵူၺ်း ၵူၼ်းဝၼ်းပုတ်ႉၼႃႇ။ ပဵၼ်ပၢင် ၽၢင်ႁၢင်ႈသမ်ႉၸိူင်ႉႁိုဝ်ၼႆ ၽြႃးပဵၼ်ၸဝ်ႈ ဢၼ်တီႈမီးသပိတ်ႈၸွမ်းၼႃႇ မီးသပိတ်ႈၸွမ်း ပေႃးၵိူတ်ႇၵၢင်ၼႂ် ပေႃးၵိူတ်ႇဝၢႆးဝၼ်းသမ်ႉ ၽြႃးပဵၼ်ၸဝ်ႈဢၼ်ၼင်ႈႁႂ်ႈလႄႈ မီးလိင်းမႃးဝႆႈ ဢမ်ႇမီးၸၢင်ႉမႃးဝႆႈၼႃႇ ၼႆႉ ပေႃးၵိူတ်ႇ ၵူၼ်းၵိူတ်ႇဝၢႆးဝၼ်းၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းၵိူတ်ႇဝၼ်းပုတ်ႉ။ သင်ဝႃႈ ၽႂ်ၵိူတ်ႇဝၼ်းပုတ်ႉၵေႃႈ ၼႂ်းဢႃႇယု 1 ၶူပ်ႇ ထိုင် 27 ၵဵဝ်ႇလီ၊ ဢႃႇယု 28 ထိုင် 58 မႅၼ်ႈၽွင်းၵဵဝ်ႇသုၵ်ႉသၵ်ႉၼႃႇ။ 28 ထိုင် 58 လႆႈၵႆႉဝႆႈၽြႃးၼမ်ၼမ် ၵႆႉဝႆႈၽြႃး ယဝ်ႉၵေႃႈ ၵႂႃႇတၢင်းလႂ် ပႆတၢင်းလႂ် ဢမ်ႇၼၼ် ႁဵတ်းသင် ႁႂ်ႈမီးသတိဝီႇရိယ။ ပေႃး 59 ၵဵဝ်ႇၶဝ်ႈၵၼ်ၼႂ်းဝၼ်းသုၵ်းၼႃႇ၊ ဝၼ်းသုၵ်းတင်းဝၼ်းပုတ်ႉ ပဵၼ်ဝၼ်းထွၵ်ႇၵၼ် လီတေႃႇၸူဝ်ႈၶႃႈ ၶျၢမ်းသႃႇတေႃႇၸူဝ်ႈၶႃႈ။ ၵမ်းၼႆႉ တေသိုပ်ႇၵႂႃႇထႅင်ႈဝၼ်းၽတ်းၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ဝၼ်းပုတ်ႉၵေႃႈ ယိၼ်းလီယိၼ်းၸူမ်းၶႃႈ။ ၵူၼ်းၵိူတ်ႇဝၼ်းပုတ်ႉၵေႃႈ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီး လီပဵၼ် ၵတ်းယဵၼ်ၶျၢမ်းသႃႇ။ ပုၼ်ႈတႃႇၵူၼ်းဝၼ်းပုတ်ႉ ပေႃးဢၼ်ႁဵတ်းၶၢႆလိၵ်ႈၸိူဝ်းၼႆႉၵေႃႈ တႅမ်ႈလိၵ်ႈ ႁဵတ်းၶၢႆလိၵ်ႈၸိူဝ်းၼႆႉၼႃႇ ၶၢႆလီတႄႉတႄႉၶႃႈ။ ပဵၼ်ၼၢမ်ႇၶႃႈ ပဵၼ်မႅၼ်ႈဢၼ်မႅၼ်ႈၼၢမ်ႇၵူၼ်းဝၼ်းပုတ်ႉၶႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။